မႂ်ႇသုင်ၶႃႈ မႃးၶႃႈ ၵိၼ်ၶဝ်ႈၵိၼ်ၽၵ်းၸွမ်းၵၼ်ၶႃႈ။ ဝၼ်းၼႆႉၵေႃႈ ၼမ်ႉၽိတ်ႉမၢၵ်ႇၶိူဝ်သူမ်ႈ ၼမ်ႉၽိတ်ႉမၢၵ်ႇၶိူဝ်သူမ်ႈ ယဝ်ႉ ၼႆႉၼႆႉ ၼမ်ႉၽိတ်ႉမၢၵ်ႇၶိူဝ်သူမ်ႈ ယဝ်ႉၵေႃႈ ၼေႃႈ ၼႆႉၵေႃႈပဵၼ်ၼေႃႇတူမ်ႈ ၼႆႉၵေႃႈ ႁွမ်လူၼ်ႈ ႁွမ်လူၼ်ႈ ယဝ်ႉၵေႃႈ ၵွပ်ႇၽီမိူင်းတႆး။ မႃးတိူဝ်ႉ မႃးတိူဝ်ႉ ပီႈၼွင်ႉဢိူၺ်း ၵိၼ်ၶဝ်ႈတူၺ်းၵၼ်ၼႃႈၶပ်ႉ ၵိၼ်ၶဝ်ႈၵိၼ်ပလႃၼႃႈၶပ်ႉ။ ၼႆႉပဵၼ်မုၵ်ႉၶွင်ၽူမ်ၼႃႈ။ ၵွၼ်ႇၶဝ်ႈမႃးလူၼႃႈၶပ်ႉ ၶွပ်ႈၶုၼ်းလၢႆလၢႆၼႃႈၶပ်ႉ။ ၼေႃႇတူမ်ႈ I love you. ၼေႃႇမီးၵူႈၶိင်ႇၶႃႈ ၼွင်ႉၶႃႈ။ ၶွင်ၼွၼ်းၼွၼ်းၼႆႉၼႃႇ။ ၶွင်ၼမ်ႉပႃသႂ်ႇဢိတ်းၼႃႇ ၸၢင်ႈ ၼႃႈ ပွမ်ႇၼႆႉၸႂ်။ ၼႆႉပဵၼ်မၢၵ်ႇၶိူဝ်သူမ်ႈၼႃႇ မၼ်းၵေႃႈပဵၼ်ၼၼ်ၼၼ်ႉလႄႈ တႄႇဝႃႈႁဝ်းသႂ်ႇၽၵ်းၶႃႈ။ ဢရွႆႇ။ ဢၼ်ၼႆႉၵေႃႈ လုၵ်ႈသၢဝ်ၶႃႈၼေႃႈ၊ ၼႆႉလုၵ်ႈသၢဝ်ၼေႃႈ၊ ၼႆႉမႄႈၵေႃႈ ၽွင်ႈမၼ်းပႆ။ ၵူၼ်းတမ်ႇယွမ်းသုၼ်ႇမႃးၼေႃႈ။ ၸၢင်ႈမၼ်းၸႃႉ။ ႁွမ်လူၼ်ႈၶႃႈ။ ၶႃႈ။ သမုၼ်ၽႆး။ မိၼ်ႉ။ မၼ်းလႆႈၸဵပ်းၶေႃး ငွၵ်းၾူၼ်တူၵ်း။ ၼေႃႇၵေႃႈၼုမ်ႇယူႇၼႃႇ ပႅၵ်ႇၼႃႇ။ ဢရႆႇဢႃႈ။ တူဝ်မီးမၼ်းလဵဝ် ၼိူဝ်ႉလဵဝ် တူဝ်မီးၼိူဝ်ႉလဵဝ်မၼ်း ဝႃႈ။ ဢၼ်ၼၼ်ႉၼေႃႈ ၼႆႉၵေႃႈတူၺ်း။ ၽဵတ်ႉ ၵဝ်ႇ။ သႂ်ႇၼႆႉ။ ဢဝ်မႃးသႂ်ႇ ဢဝ်ၵၢင်ႈၵိၼ်။ မၢၵ်ႇၶူဝ်ႈၼႆႉၵေႃႈ ဝႃႈပဵၼ်သၼ်ၶေႃးၼႆႉ ယႃႇပေၶူဝ်ႈၵေႃႈ ၶူဝ်ႈမၼ်းတၢင်ႇတၢင်ႇၵေႃႈ လွင်ႈဢိင်ၵေႃႈဝႃႈ ပေႃးဝႃႈ ပဵၼ်ၼိူဝ်ႉၼႆ မၼ်းတေၽႅင် ဝႃႈၶူဝ်ႈ။ မၼ်းလႄႈၵေႃႈ ၵိၼ်ၵေႃႈ ၶွပ်ႈၶုၼ်းလႄႈၶႃႈၼေႃႈ ပီႈၼွင်ႉၼေႃႈ။ ဝၼ်းယိူဝ်ႈၶႃႈ ဝၼ်းၼႆႉ ဝၼ်းဢႃးတိတ်ႉ။ ၶႂၢမ်းၼႆႉၶႃႈၼေႃႈ ၸဵပ်းၶေႃး ဢမ်ႇပေႃးၸၢင်ႈလၢတ်ႈၼမ်မႃးၼႆႉ။ လဵဝ်ၶႃႈ လႆႈဢဝ်ၽဵင်းသႂ်ႇဝႆႉၼႂ်းတႂ်ႈၼႆႉ ထွမ်ႇၽဵင်းၸွမ်းၵၼ်ၸွမ်း။ ပဵၼ်ပေႃႈလဵင်ႉတီႈၵဵင်းမႆႇ ပဵၼ်ပေႃႈလဵင်ႉတီႈမိူင်းၵွၵ်ႇ ဢၢႆသွၵ်ႈတၢႆၵိူတ်ႇပဵၼ်ပႅတ်ႈမၼ်းႁႃ ၵၢမ်ႇၵူၼ်း ၺၢၼ်ႇၵူၼ်း ဝီႇရိယၵူၼ်းၼႆႉ ဢမ်ႇမိူၼ်ၵၼ်။ ၵ ၶၢင်ႇ င ဝႃႇ ABC ဝႃႈ ၶေႃႈၵႆႇ ၶေႃႈၶႆႇ ႁဵတ်းၶူးသွၼ်လႆႈ ႁိၵ်ႇသိုဝ်ႈႁွင်ႉပီႈမဝ်သေ ႁိၵ်ႇသိုဝ်ႈႁွင်ႉပီႈမဝ်ၸေႃႇ မေႃၼႃႈမေႃၼႅၼ်ႈ မေႃပူၼ်ႉဢႃးလႃး ၵၢမ်ႇၶိုၵ်ႉ ၺၢၼ်ႇလိုၵ်ႉ ဝီႇရိယတိုၵ်ႉ ၶျေႃႉ ပႆႇတဵမ်ထူၼ်ႈ မိူၼ်ၵၼ်ၵူၺ်း ၵူၼ်းမီးတၢင်းမေႃ မိူၼ်ၵၼ်ၵူၺ်း လွင်ႈတူၺ်း လွင်ႈႁၼ် လွင်ႈဝူၼ်ႉ လွင်ႈသွၼ်ႇ လွင်ႈပွင်သႂ်ၵူၼ်းၼႆႉ တၢင်းၸႃႉတၢင်းၶႅၼ်ႇ ပိင်ႇၺႃႇၺၢၼ်ႇယႂ်ႇ ႁူႉၼႃႈမေႃၼႃႈ သိမ်းဝႆႉသေလႄႈ လၢႆႈပဵၼ်လူႉသိုဝ်ႈမဝ်သေ လႅၵ်ႈပဵၼ်လူႉသိုဝ်ႈမဝ်ၸေႃႇ တေႃႇလွၵ်ႇလီဢွၵ်ႇ ပိူဝ်ႈဝုၼ်ႇမွင်းယဝ်ႉ ၵၢမ်ႇႁဝ်း ၺၢၼ်ႇႁဝ်း ဝီႇရိယႁဝ်းၼႆႉ ယႃႇပၼ်မဝ်။ ၵူၼ်းမီးဢွၵ်းဢေႃ မိူၼ်ၵၼ်ၵူၺ်း ၵူၼ်းမီးတၢင်းမေႃ မိူၼ်ၵၼ်ၵူၺ်း လွင်ႈတူၺ်း လွင်ႈႁၼ် လွင်ႈဝူၼ်ႉ လွင်ႈသွၼ်ႇ လွင်ႈပွင်သႂ်ၵူၼ်းၼႆႉ ပိူင်ႈၵၼ်တႄႉ တၢင်းၸႃႉတၢင်းၶႅၼ်ႇ ပိင်ႇၺႃႇၺၢၼ်ႇယႂ်ႇ ႁူႉၼႃႈမေႃၼႃႈ သိမ်းဝႆႉသေလႄႈ လၢႆႈပဵၼ်လူႉသိုဝ်ႈမဝ်သေ လႅၵ်ႈပဵၼ်လူႉသိုဝ်ႈမဝ်ၸေႃႇ တေႃႇလွၵ်ႇလီဢွၵ်ႇ ပိူဝ်ႈဝုၼ်ႇမၼ်းယဝ်ႉ ၵၢမ်ႇႁဝ်း ၺၢၼ်ႇႁဝ်း ဝီႇရိယႁဝ်းၼႆႉ ယႃႇပၼ်မဝ်။ ၶႃႈဢူးလူင် ၶႃႈမႄႈသလွင်း။ ဢူဝ်ႈ မႄႈသလွင်း ဢရွႆႇဢႃႈ။ ႁွမ်ပႄႇၸႃႉ။ ၼႆႉၶဝ်ႁွင်ႉႁွမ်လူၼ်ႇ ၼၼ်ႉႁွမ်ၼႃႇ ပီႈၼွင်ႉၼႃႇ။ ပီႈၼွင်ႉၶဝ်ႁွင်ႉၼႆႉ ဢမ်ႇႁူႉ ႁွင်ႉၼႆႉ ဢမ်ႇႁူႉၼႆႉ ၶဝ်လႆႈႁွင်ႉႁွမ်လူၼ်ႇ။ မိၼ်ႉ မိၼ်ႉ ၶႃႈႁွင်ႉဝၢႆႇမိၼ်ႉ။ ႁွမ်ၼႃႇ ၵိၼ်ၵပ်းၼမ်ႉၽိတ်ႉၼႃႇ ၶႅမ်ႉၼႃႇ။ ပႃးတႅင်ႇလဵၵ်ႉလဵၵ်ႉၼႆႉ ၶႅမ်ႉဢရွႆႇၼႃႇ။ လိုမ်း ဢူႈ ထူဝ်ႇၼႃႇတႅင်ႇ လႃႈၼင်ႇၼႃႇ။ ဢဝ်လႃႈ ၶူဝ်တဵမ်ၼႆႉ မၼ်းၵႆႉတိုၵ်ႉၵတ်းဢႃႈ။ ပႃးတေႃႇၽဵတ်ႉ ၵိၼ်ၽဵတ်ႉၼႆႉၵေႃႈလီ တႄႇဝႃႈ ယႃႇပေၵိူၼ်းႁႅင်းၼေႃႈ မၼ်းၸွႆႈၵုမ်ႇပၼ်ထၢတ်ႈၼႂ်းတူဝ်။ မၼ်းၵေႃႈ ပေႃးႁၢႆၶၼူမ်သွင်ၸိၼ်ႉ။ သဵင်ၼူၵ်ႉ သဵင်ၼူၵ်ႉတူႈ သဵင်ၼူၵ်ႉၶဝ် မႆႈၸႂ်ႈၼူၵ်ႉလဝ်း။ ၵိၼ်ၼူၵ်ႉၶႅင်မႃး။ ၵေႃႈၼၼ်ႉၼႆ ၼၵ်ႉၶႃႈ ယင်းတူမ်ႈၼႆမၼ်း။ ပေႃးၵိၼ်ၼေႃႇၼႆ တွင်ႈတူမ်ႈႁႂ်ႈမၼ်းၸၢႆႇၸၢႆႇ ပီႈၼွင်ႉဢိူၺ်း။ ပေႃးဢမ်ႇတူမ်ႈႁႂ်ႈမၼ်းၸၢႆႇၸၢႆႇၼႆ ပေႃးၵိၼ်ၼႆ ၶႂ်ႈမဝ်းဢမ်ႇလႆႈ။ ဢၼ်ၼႆႉလႄႈ ၶႃႈမႃးတူမ်ႈၵၼ်ၼေႃႈ တူမ်ႈၵၼ်ၵမ်း။ ဢူဝ်ႈ ၶမ်ႈၼႆႉ သိုဝ်ႉထူဝ်ႇၽူႈသိင်ႇမႃးၽူဝ်ပႃး။ ဢၼ်ၼၼ်ႉ ၼႂ်းၵွင်ႈတွင်ႈလဵပ်ႈထၢၼ်ႈၼႃႇ။ ၶႃႈ ၽွင်ႈယႂ်ႇယဝ်ႉ။ ယင်းၶႃႈ ယင်းၶႃႈ ၶႃႈ ၽွင်ႈယႂ်ႇယဝ်ႉ။ မၼ်းၶႂ်ႈဢၢပ်ႇလူႇ မၼ်းၶႂ်ႈဢၢပ်ႇလူႇ။ မၼ်းဝႃႈၶႂ်ႈယူႇ။ တေႇဝတႃႇဢၢပ်ႇလူႇ။ မႃးတိူဝ်း မႃးတိူဝ်း ပီႈၼွင်ႉ ၵိၼ်ၶဝ်ႈၵိၼ်ပလႃတူၺ်းၵၼ်ၼႃႈၶႃႈ။ ဢၼ်ၼႆႉ ပဵၼ်မုၵ်ႉၶွင်ၽူမ်။ ၼေႃႇ ၶႃႈၼေႃႈ။ ပေႃးၵိၼ်ၼေႃႇ မီးၵူၼ်းလၢတ်ႈတေႃႇယမ်ၶႃႈဢႃႈ။ မၢင်ၵမ်း သမ်ႉပေႃးလိုမ်းဢဝ်တွင်ႉၵႆႇ။ ဢူဝ်ႇၶေႇၶႃႈ ပီႈၼွင်ႉၶႃႈ ဝၼ်းၼႆႉၵေႃႈ ႁဝ်းၸူပ်းၶလိပ်ႉၶႃႈၼႆႉၼေႃႈ။ สวัสดีครับ FC ทุกท่านนะครับ วันนี้ก็ขอจบคลิปเพียงเท่านี้นะครับ မႂ်ႇသုင်ၶႃႈ ပီႈၼွင်ႉတႆး ၵူႈဝၢၼ်ႈၵူႈမိူင်းၶႃႈၼေႃႈ ၵူႈၵူၼ်းၶႃႈ မႂ်ႇသုင်ၶႃႈ။